သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်တူင်ႉတၵ်ႉထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ် မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇတီႈၼႂ်းဝၼ်းထီႉ 12 လိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2024 ၼႆၶႃႈဢေႃႈ။ ပီလိူၼ်ဝၼ်းတႆးႁဝ်းၶႃႈၵေႃႈ မႅၼ်ႈယူႇၼႂ်းလိူၼ် 4 မႂ်ႇ 3 ၶမ်ႈ ပီတႆး 2118 ၼီႈ ပီသႃႇသၼႃႇ 2567 ၼီႈ ၼႆၶႃႈ။ မႃးႁူပ်ႉထူပ်းၵၼ်တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ယၢမ်းၽွင်းဝၢႆးဝၼ်း ၼႆၶႃႈဢေႃႈ။ တင်းၶႃႈႁဝ်း ယိင်းငိုၼ်းႁွမ် ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ မီးၶၢဝ်ႇတေမႃးၽၢၵ်ႇထိုင် ပီႈၼွင်ႉႁဝ်းၶဝ်ၶႃႈယူႇ လၢႆလၢႆဢၼ် ၼႆၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇၼႆၵေႃႈ တူင်ႉတၵ်ႉမႃးလႆႈပႃး ၼႆၶႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃး ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ တေပဵၼ်ၶၢဝ်ႇတၢင်းမိူင်းမိတ်ႈ ပၢင်တိုၵ်းတီႈဝဵင်းမိူင်းမိတ်ႈ ၵူၼ်းမိူင်းလူႉတၢႆၸွမ်း ဢမ်ႇယွမ်း 100။ ၶၢဝ်းတၢင်း 2 လိူၼ်ပၢႆမႃးၼႆႉ ၵူၼ်းမိူင်းမိတ်ႈတၢႆယွၼ်ႉၼႂ်းၵႄႈပၢင်တိုၵ်း သိုၵ်းမၢၼ်ႈယိုတ်းမိူင်း တင်းသိုၵ်းၶၢင် KIA လႄႈ PDF ၼႆႉ မီးၵႂႃႇ 170 ပၢႆယဝ်ႉ ဝႃႈၼႆၶႃႈဢေႃႈ။ တႄႇဢဝ်လိူၼ်ၸၼ်ႇၼဝႃႇရီႇ ပီ 2024 ၼၼ်ႉမႃး ႁၼ်တေႃႇထိုင်ယၢမ်းလဵဝ် ယူႇတီႈၵူၼ်းမိူင်းပိုၼ်ႉတီႈ လႄႈ ၸုမ်းပရႁိတ လႆႈၵဵပ်းၽဵဝ်ႈမႃး ၶၢပ်ႈတူဝ်တၢႆ ၵူၼ်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ ယွၼ်ႉၼႂ်းၵႄႈပၢင်တိုၵ်း သိုၵ်းမၢၼ်ႈ တင်းသိုၵ်း KIA PDF ၼႆႉသေ လူႉတၢႆ 170 ပၢႆ ယဝ်ႉၵေႃႈ မၢတ်ႇၸဵပ်းထႅင်ႈတင်းၼမ်လႄႈ ႁိူၼ်းယေးလူႉၵွႆ ၾႆးမႆႈ ဢမ်ႇယွမ်း 1000 ၼႆၶႃႈဢေႃႈ။ ယွၼ်ႉပၢင်တိုၵ်းၼႆႉသေ ႁိူၼ်းယေးၵူၼ်းဝၢၼ်ႈ လူႉၵွႆ ဢမ်ႇယွမ်း 1500 လင် ၵမ်ႈၼမ်ပဵၼ်ၼႂ်းဝဵင်း မိူၼ်ၼင်ႇ ပွၵ်ႉႁွင်ႇ ပွၵ်ႉၸၢၼ်း ပွၵ်ႉလႅၵ်ႉ ၶူၵ်ႉတၢၼ်း လႄႈ ပွၵ်ႉႁေႃၵုင်း ၵမ်ႈၽွင်ႈ ယဝ်ႉၵေႃႈ ၸွမ်းဝၢၼ်ႈထႅင်ႈ မိူၼ်ၼင်ႇ ႁိူၼ်းယေးၵူၼ်းဝၢၼ်ႈ ဢႃႇသမ်ႇသမ်ႉ မၢင်ႁိူၼ်း တိူဝ်ႉၸၢၵ်ႈမၢၵ်ႇ ထုၵ်ႇၽွၵ်ႈယႃႉဢဝ်ၶူဝ်းလဵင်း လူတ်ႉၶိူင်ႈ ၶဝ်ႈသၢၼ် ၼမ်ႉမၼ်းၸၢၵ်ႈ ထူဝ်ႇလူင် ၵႃးတၢင်ႇၶဝ်ႈ ၶွမ်း ၸိူဝ်းၼႆႉ ဝၢၼ်ႈသူၺ်ႇၸႃႇလီႇသမ်ႉ ၺႃးၾႆးၽဝ်လႄႈ ၵူၼ်းဝၢၼ်ႈထုၵ်ႇၶႃႈႁႅမ်တၢႆၸွမ်းထႅင်ႈၼမ် ၼႆၶႃႈဢေႃႈ။ ဝတ်ႉမုၼ်ၸဝ်ႈသမ်ႉ လူႉၵွႆၸွမ်းထႅင်ႈၸဵတ်းလင် မိူၼ်ၼင်ႇ ဝတ်ႉပုပ်ႉပႃႇရူင်ႇ ဝတ်ႉၶမ်း ၵျွင်းၶမ်း ဝတ်ႉသူၺ်ႇၵူႇ ဝတ်ႉသူၺ်ႇၸႃႇပိၼ်ႇ ဝတ်ႉဢႃႇသမ်ႇ ဝတ်ႉဢုင်းၸေႃးလူင် လႄႈ ဝၢၼ်ႈသူၺ်ႇၸႃႇလီႇ ၸိူဝ်းၼႆႉ ၼႆၶႃႈဢေႃႈ။ ယၢမ်းလဵဝ် ပၢင်တိုၵ်းတီႈဝဵင်းမိူင်းမိတ်ႈ ယဵၼ်လူင်းယဝ်ႉသေတႃႉ ပိူင်ၽွင်းငမ်းသိုၵ်း မႃႇသျႄႇလေႃးတႄႉ ပႆႇယုၵ်ႉလိူၵ်ႈ။ မိူဝ်ႈဝၼ်းထီႉ 9 ယၢမ်းၵၢင်ၶမ်ႈ သိုၵ်းမၢၼ်ႈဢဝ်ၶိူင်ႈမိၼ်သၢမ်လမ်း မႃးပၼ်ႇလဵပ်ႈဝဵင်းမိူင်းမိတ်ႈထႅင်ႈ ၼႆၶႃႈဢေႃႈ။ လိူဝ်ၼၼ်ႉ တႄႇဢဝ်ဝၼ်းထီႉ 6 ယၢမ်းၵၢင်ၼႂ်မႃးၼႆႉ ယူႇတီႈၸဝ်ႈၶူးလူင်ဝတ်ႉသူၺ်ႇၸႃႇလီႇ ၼမ်းၼႃႈဢဵၼ်ႁႅင်းၵူၼ်း 30 ပၢႆသေ ပတ်းၽဵဝ်ႈၸွမ်းၼႂ်းသဵၼ်ႈတၢင်းလူင် ၼႂ်းၵိဝ်ႇ ၼႂ်းသွႆး ၸွမ်းႁိူၼ်းယေးဝတ်ႉမုၼ်ၸဝ်ႈ လႄႈ ၼႂ်းၵၢတ်ႇ ဢၼ်လႆႈလူႉလႅဝ် ထုၵ်ႇၾႆးမႆႈၵႂႃႇၸိူဝ်းၼၼ်ႉ ယဝ်ႉၵေႃႈ ပိုၼ်ၽၢဝ်ႇႁပ်ႉႁွင်းၸဝ်ႈတႃႇၼ ၸိူဝ်းၶႂ်ႈၸွႆႈထႅမ်ငိုၼ်းတွင်း တႃႇၵမ်ႉၸွႆႈပၼ်ၵူၼ်းၸိူဝ်းဢမ်ႇမီးႁိူၼ်းယေး တီႈယူႇဢၼ်ထုၵ်ႇၾႆးမႆႈ လူႉလႅဝ်ၵႂႃႇၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈတၢင်းမိူင်းမိတ်ႈ ၼႆၶႃႈဢေႃႈ။ သိုပ်ႇသေ တေၶိုၼ်းဢွၼ်ဢဝ် ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်း ၶၢဝ်ႇတၢင်းမူႇၸေႊ ၼႆၶႃႈ။ ၵူၼ်းမူႇၸေႊ ထုၵ်ႇၸုမ်းဢမ်ႇႁူႉၾၢႆႇ ပွႆႇမၢၵ်ႇလွၵ်ႇငိူတ်ႈ ယွၼ်း 500 သႅၼ်ပျႃး။ ၵူၼ်းမူႇၸေႊ ထုၵ်ႇၸုမ်းဢမ်ႇႁူႉၾၢႆႇ ဢၢင်ႈဝႃႈပဵၼ် PDF သေ လွၵ်ႇငိူတ်ႈ ပွႆႇမၢၵ်ႇသႂ်ႇၼႂ်းဝၢင်းႁိူၼ်းလင်ၼိုင်ႈ ယဝ်ႉၵေႃႈ ယွၼ်းငိုၼ်း 500 သႅၼ်ပျႃး။ ဝၼ်းထီႉ 10 လိူၼ်ထူၼ်ႈ 3 ပီ 2024 ႁိူၼ်းၵူၼ်းမိူင်း တီႈပွၵ်ႉၸၢၼ်း ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ လင်ၼိုင်ႈ ထုၵ်ႇၸုမ်း PDF ပွမ်သေ မႃးပွႆႇမၢၵ်ႇသႂ်ႇၼႂ်းဝၢင်းႁိူၼ်းထႅင်ႈလုၵ်ႈၼိုင်ႈ မၢၵ်ႇတႄႉဢမ်ႇတၼ်းတႅၵ်ႇ တုမ်ႉတိူဝ်ႉသင် ၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းမူႇၸေႊ လၢတ်ႈတီႈႁဝ်းၶႃႈဝႃႈ တီႈပွၵ်ႉၸၢၼ်းၼႆႉ ၶဝ်ဢဝ်မၢၵ်ႇမႃးပွႆႇ ယဝ်ႉၵေႃႈ ၸုမ်း PDF ပွမ်ၼၼ်ႉ သူင်ႇလိၵ်ႈမႃး တီႈၼႂ်းဝႆႇပႃႇ ယွၼ်းငိုၼ်း 500 သႅၼ်ပျႃး။ ပေႃးဝႃႈဢမ်ႇပၼ်ၼႆ ၶဝ်တေမႃးပွႆႇမၢၵ်ႇထႅင်ႈၼႆလႄႈ လႆႈငိၼ်းဝႃႈ ၶဝ်ငူပ်ႉငီႉၵၼ်ဢမ်ႇလႆႈ ယွၼ်ႉငိုၼ်းၼမ်ၼႃႇလႄႈ ယၢမ်းလဵဝ် ၸဝ်ႈႁိူၼ်းတႄႉ လႆႈပၢႆႈဝႆႉ မၢၵ်ႇတႄႉၵေႃႈဢမ်ႇတႅၵ်ႇ။ ႁိူၼ်းလင်ၼၼ်ႉ ၸဝ်ႈၶွင်မၼ်းပဵၼ်ၸၢႆးသႅင်ၼုမ်ႇ ဝႃႈၼႆၶႃႈဢေႃႈ။ ႁိူၼ်းၵူၼ်းမိူင်းတီႈပွၵ်ႉၸၢၼ်း ဢၼ်ထုၵ်ႇၸုမ်း PDF PDF ပွမ်သေ မႃးပွႆႇမၢၵ်ႇသႂ်ႇၼႂ်းဝၢင်းႁိူၼ်း ၸိူင်ႉၼႆၼႆႉ ပဵၼ်မႃးပွၵ်ႈၵမ်းသွင်ယဝ်ႉ။ မိူဝ်ႈဝၼ်းထီႉ 9 ၼႆႉၵေႃႈ မႃးပွႆႇလွင်ႈငိူတ်ႈယဝ်ႉၵမ်းၼိုင်ႈ ၼၼ်ႉၵေႃႈဢမ်ႇတႅၵ်ႇၼႆၶႃႈဢေႃႈ။ ၵူၼ်းပိုၼ်ႉတီႈမူႇၸေႊ သိုပ်ႇလၢတ်ႈထႅင်ႈဝႃႈ ၸုမ်း PDF ပွမ်ၼႆႉ ငိၼ်းႁူႉဝႃႈတႄႉ ပဵၼ်သိုၵ်းမၢၼ်ႈတင်း ပျီႇတူႉၸိတ်ႉ ႁူမ်ႈၵၼ်သေ ၶိုင်ၵၢၼ်ႁဵတ်း။ သင်ဝႃႈသိုၵ်းမၢၼ်ႈၶဝ်ႁူႉလွင်ႈ ႁဝ်းၶႃႈဢူၼ်းငိုၼ်းပၼ်ၸုမ်း PDF ဢၼ်တႄႉတၢင်းၶႄႇၽေးၼႆၸိုင် ပေႃးသိုၵ်းမၢၼ်ႈၶဝ်ႁူႉ ၶဝ်ဢဝ်ၶေႃႈမုၼ်းတဵမ်ထူၼ်ႈသေ ၶဝ်ႈမႃးၺွပ်းထိုင်တီႈၼႂ်းႁိူၼ်း ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၵူၼ်းမူႇၸေႊ ထုၵ်ႇၸုမ်း PDF ပွမ်သေ သူင်ႇလိၵ်ႈလွၵ်ႇငိူတ်ႈၸူးတၢင်းဝႆႉပႃႇ ၸိူင်ႉၼႆၼႆႉ ၵမ်ႈၼမ်ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး မိူၼ်ၼင်ႇၵူၼ်းလႅၵ်ႈငိုၼ်း၊ ႁၢၼ်ႉၶၢႆၶိူင်ႈၸၢၵ်ႈ ၶိူင်ႈၵႃး ၶိူင်ႈၾႆးၾႃႉ၊ ႁၢၼ်ႉၶၢႆၶမ်း၊ ႁၢၼ်ႉၶူဝ်းၵုၼ်ႇလူင် ၶွင်ၵိၼ်ယႅမ်ႉ ၸိူဝ်းၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈပဵၼ်တၢင်းမူႇၸေႊၼႆၶႃႈဢေႃႈ။ သိုပ်ႇသေ တေၶိုၼ်းဢွၼ်ဢဝ် ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇထႅင်ႈႁူဝ်ၼႆႉၶႃႈဢေႃႈ။ မၢၵ်ႇသိုၵ်းမၢၼ်ႈတူၵ်းသႂ်ႇ ဢွၼ်ႇယိင်းတႆး တၢႆသၢမ်ၵေႃႉ မၢတ်ႇသွင်ၵေႃႉ။ သိုၵ်းမၢၼ်ႈတင်ႈၸႂ်ယိုဝ်းၵွင်ႈလူင်သႂ်ႇ ၼႂ်းမူႇဝၢၼ်ႈ တီႈဝဵင်းမိူင်းမွၵ်ႇ တႅၵ်ႇတိူဝ်ႉသႂ်ႇ ဢွၼ်ႇယိင်းတႆး လူႉတၢႆထင်တီႈသၢမ်ၵေႃႉ မၢတ်ႇသွင်ၵေႃႉ ယွၼ်ႉသိုၵ်း KIA တင်း PDF ယူႇၼႂ်းဝၢၼ်ႈ ၼႆၶႃႈဢေႃႈ။ ဝၼ်းထီႉ 11 လိူၼ်ထူၼ်ႈ 3 ပီ 2024 ယၢမ်းၵၢင်ၼႂ် သိုၵ်းမၢၼ်ႈယိုတ်းမိူင်း ယိုဝ်းၵွင်ႈလူင်ၶဝ်ႈၼႂ်းဝၢၼ်ႈၼၢင်းဢီႇ ဢိူင်ႇၵုင်းလေႃး ၸႄႈဝဵင်းမိူင်းမွၵ်ႇ ၸႄႈတွၼ်ႈမၢၼ်ႈမေႃႇ ၸႄႈမိူင်းၶၢင် တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈ လူႉၵွႆသၢမ်လင် ယဝ်ႉၵေႃႈ ၸၢၵ်ႇမၢၵ်ႇတိူဝ်ႉသႂ်ႇ ဢွၼ်ႇယိင်းတႆး ဢၼ်ပၢႆႈၽေးသိုၵ်းမႃးသွၼ်ႈဝႆႉၼၼ်ႉ လူႉတၢႆၼႆၶႃႈဢေႃႈ။ ၸၢၵ်ႇမၢၵ်ႇတိူဝ်ႉသႂ်ႇ ဢွၼ်ႇယိင်းၵူၼ်းဝၢၼ်ႈတႃႈလီႈ ဢၼ်ပၢႆႈမႃးသွၼ်ႈဝႆႉတီႈဝၢၼ်ႈၼၢင်းဢီႇ လူႉတၢႆၸွမ်းသၢမ်ၵေႃႉ မၢတ်ႇသွင်ၵေႃႉ။ ဢၼ်လူႉတၢႆသၢမ်ၵေႃႉၼၼ်ႉ တေမီးဢႃႇယု 16 ပီ၊ 18 ပီ လႄႈ 20 ပီ ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 7 ၼႆႉမႃး သိုၵ်းၶၢင် KIA လေႃႇတိုၵ်းတပ်ႉသိုၵ်းမၢၼ်ႈမႃးႁၢဝ်ႈႁႅင်း ၼႂ်းၸႄႈဝဵင်းမိူင်းမွၵ်ႇ ၸႄႈမိူင်းၶၢင်။ ၾၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်ပွႆႇမၢၵ်ႇလူင်ၸွႆႈထႅင်ႈတင်းၼမ်လႄႈ မၢၵ်ႇလူင်တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈၸႄႈႁၵ်ႉ ထုၵ်ႇၾႆးမႆႈယွၵ်းယွႆႈသၢမ်လင်ၼႆၶႃႈဢေႃႈ။ ဢွင်ႈတီႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမိူင်းမွၵ်ႇၼႆႉသမ်ႉ ၵမ်ႈၼမ်ပဵၼ်ဝၢၼ်ႈတႆး မိူၼ်ၼင်ႇတၢင်းဝၢၼ်ႈၵုင်းလေႃး၊ ဝၢၼ်ႈၸႄႈႁၵ်ႉ၊ ဝၢၼ်ႈၼွင်ၵွၼ်ႇ၊ ဝၢၼ်ႈတႃႈသၢႆး၊ ၼွင်မၢၼ်ႈ၊ လိုမ်းလၢင်း၊ ႁူဝ်သႅင်ႈ၊ လွႆၸႃႇ၊ ဝၢၼ်ႈၸုင်ၽူင်းယၢင်၊ ဝၢၼ်ႈၼၢင်းဢီႇ၊ ဝၢၼ်ႈၼမ်ႉတိုင်း လႄႈ ဝၢၼ်ႈတႃႈလီႈ ၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်တီႈၼႂ်းမိူင်းၶၢင်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၸိူင်ႉၼၼ် ႁဝ်းၶႃႈမႃးထွမ်ႇငိၼ်းထႅင်ႈၶၢဝ်ႇႁူဝ်ၼႆႉၶႃႈဢေႃႈ။ ISP မြန်မာ ပိုၼ်ၽၢဝ်ႇ ပၢင်တိုၵ်းလၢမ်းတူဝ်ႈမိူင်းႁူမ်ႈတုမ်ယဝ်ႉ။ ISP မြန်မာ ၸုမ်းၶူၼ်ႉၶႂႃႉလႄႈ ၵဵပ်းသဵၼ်ႈသၢႆမၢႆ ၵဵဝ်ႇၵပ်းလွင်ႈၵူၼ်းမိူင်းယၢပ်ႇၵိၼ်း ယွၼ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼၼ်ႉ ပိုၼ်ၽၢဝ်ႇဝႃႈ တေႃႇထိုင်လိူၼ်မၢတ်ႉၶျ် ပီ 2024 ယၢမ်းလဵဝ် ပတ်းပိုၼ်ႉမိူင်းႁူမ်ႈတုမ် 330 ၸႄႈဝဵင်းၼႆႉ ဢၼ်မီးလွင်ႈပိုတ်းယိုဝ်းၵၼ်ယူႇၵူႈဝၼ်း မီး 228 ၸႄႈဝဵင်းသေ လႆႈဝႃႈပဵၼ် 69% ၶွင်ၸိုင်ႈမိူင်းၼႆၶႃႈဢေႃႈ။ ၼႂ်းၼၼ်ႉ ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်း ၼႂ်းၶၢဝ်းတၢင်း 3 ပီၼႆႉ မီး 154 ၸႄႈဝဵင်း ထိုင်တီႈလႆႈပိုၼ်ၽၢဝ်ႇလွင်ႈႁူမ်ႇလူမ်ႈၼႅၼ်ႈၼႃ။ ဢၼ်ႁၢႆႉႁႅင်းသုတ်း ပဵၼ်ၼႂ်းတိူင်းၸႄႈၵႅင်း။ လုမ်း UNOCHA ပိုၼ်ၽၢဝ်ႇဝႃႈ ၵူၼ်းမိူင်းမၢၼ်ႈ ႁူဝ်ၼပ်ႉ 18 လၢၼ်ႉပၢႆၼႆႉ လူဝ်ႇတၢင်းၸွႆႈထႅမ်လွင်ႈၵိၼ်ယႅမ်ႉ။ ၼႂ်းၼၼ်ႉ တႃႇ 2 လၢၼ်ႉပၢႆ လႆႈပၢႆႈယၢၼ်ႁိူၼ်းယေးတီႈယူႇဝႆႉ။ ၸိူဝ်းဢမ်ႇလႆႈပၢႆႈယၢၼ်ႁိူၼ်းယေးၵေႃႈ တိုၵ်ႉလႆႈယူႇၼႂ်းငဝ်းလၢႆးလွင်ႈၵူဝ်ႁႄ လွင်ႈဢမ်ႇမီးလွင်ႈႁူမ်ႇလူမ်ႈ လွင်ႈႁႃၵိၼ်လဵင်ႉတွင်ႉယၢပ်ႇၸိူဝ်းၼႆႉ။ တေႃႇထိုင်ယၢမ်းလဵဝ်ၵေႃႈ ၾႆးၼႂ်းမိူင်းၼႆႉ လၢမ်းၽႄႈၸွတ်ႇတူဝ်ႈဝႆႉ ၵူႈၸႄႈမိူင်းလႄႈ ၵူႈတိူင်း UNOCHA ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ ၼႆႉၵေႃႈ ၸွမ်းၼင်ႇႁဝ်းၶႃႈ ႁူႉႁၼ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈ ယူႇတၢင်းလႂ်သေ ႁပ်ႉထွမ်ႇငိၼ်းၼႆ တွင်ႈတၵ်ႉမႃးလႆႈပႃးၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈၵႂႃႇထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈဢေႃႈ။ ၼႆႉသမ်ႉပဵၼ်လွင်ႈသိုၵ်းမၢၼ်ႈ ဢွၵ်ႇၶေႃႈပူင်ၼႂ်းတပ်ႉသိုၵ်းၶဝ်ၶိုၼ်းဝႃႈ ၵူၼ်းသိုၵ်းၵူႈၵေႃႉ တၵ်းတေလႆႈၵႂႃႇဝႆႈၽြႃး တီႈၼေႇပျီႇတေႃႇၼႆၶႃႈဢေႃႈ။ ၵူၼ်းသိုၵ်းၸိူဝ်းတေဢွၵ်ႇၼႃႈသိုၵ်းလႄႈသင် ၸိူဝ်းတေၶဝ်ႈပႃးၼႂ်းပၢင်ၼႄၾၢင်ႁၢင်ႈသိုၵ်း ၼႂ်းဝၼ်းတပ်ႉသိုၵ်းဢၼ်တေထိုင်ၼႆႉလႄႈသင် တၵ်းတေလႆႈၵႂႃႇဝႆႈၽြႃး မႃႇရဝိသယ ဢၼ်ၸွမ်ၸိၵ်းသိုၵ်းမၢၼ်ႈဢွၼ်ႁူဝ် ၵေႃႇသၢင်ႈလူႇတၢၼ်းဝႆႉ ဢၼ်မီးတီႈၸႄႈဝဵင်း တၵ်ႉၶိၼသီႇရိ တီႈၼေႇပျီႇတေႃႇၼၼ်ႉ ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေ မိူဝ်ႈဝၼ်းထီႉ 10 လိူၼ်မၢတ်ႉၶျ်ၼႆႉ ၵူၼ်းသိုၵ်းၼႂ်းတပ်ႉ တိူင်း တီႈၼေႇပျီႇတေႃႇ ဢွၼ်ၵၼ်ၵႂႃႇဝႆႈၽြႃး သမ်ႉပေႃးတဵမ်ၵႂႃႇမူတ်းၼႆၶႃႈဢေႃႈ။ ၵူၼ်းပိုၼ်ႉတီႈတႄႉလၢတ်ႈဝႃႈ တီႈၽြႃးၵေႃႇမႂ်ႇၼႆႉ ၸိူဝ်းပဵၼ်ၵူၼ်းမိူင်းဢမ်ႇမႃးဝႆႈ ၵႆႉႁၼ်ၵူၼ်းၼႂ်းၶႃႈႁၢပ်ႇၵၢၼ်ၶုၼ်ဢိတ်းဢွတ်းၵူၺ်းဢၼ်မႃးဝႆႈ။ ၼႂ်းႁူဝ်လိူၼ်မၢတ်ႉၶျ်ၼႆႉ သိုၵ်းမၢၼ်ႈသင်ႇဢွၵ်ႇလိၵ်ႈ ႁွင်ႉၶႃႈႁၢပ်ႇၵၢၼ်ၶုၼ် ၸိူဝ်းလိုဝ်ႈၵၢၼ် ဢငိူင်ႉသႃႇ ၵေႃႇပၵ ၵူႈၸႄႈဝဵင်းၸိူဝ်းၼႆႉ ႁႂ်ႈဢွၼ်ၵၼ်မႃးဝႆႈၽြႃး။ ၶၢဝ်ႇ DVB တႄႉၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇႁွင်ႉၵူၼ်းမႃးဝႆႈၽြႃး မႃႇရဝိသယၼႆႉၵေႃႈ ပဵၼ်လၢႆးတၢင်းလွႆးၶေႃႉလွႆးၵျူဝ်ႇ ႁဵတ်းႁႂ်ႈၵူၼ်းသိုၵ်းၸိူဝ်းဢွၵ်ႇၼႃႈသိုၵ်းၸိူဝ်းၼၼ်ႉ ဢွင်ႇပေႉသိုၵ်းသေ လွင်ႈမၢတ်ႇၸဵပ်းလူႉတၢႆ ႁႂ်ႈလူတ်းယွမ်းလူင်းၵူၺ်း။ ၵူၼ်းၼႂ်းတပ်ႉလႄႈ ၵူၼ်းမိူင်းတီႈၼေႇပျီႇတေႃႇ ဢွၼ်ၵၼ်ထတ်းသၢင်လပ်ႉလပ်ႉၼင်ႇၼႆၶႃႈဢေႃႈ။ ၽြႃးႁိၼ်ၶၢဝ် မႃႇရဝိသယၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢွၼ်ၼမ်းလူႇတၢၼ်းၵေႃႇသၢင်ႈဝႆႉ မိူဝ်ႈႁူဝ်ပီ 2023 ပိုၼ်ၽၢဝ်ႇဝႃႈ ပဵၼ်ႁုၼ်ႇႁၢင်ႈဢၼ်မီးၼႃႈယုမ်ႉၼႆသေ ပိုၼ်ၽၢဝ်ႇႁႂ်ႈၵူၼ်းမိူင်းမႃးဝႆႈ မီးၶႅၵ်ႇၼွၵ်ႈမိူင်းၼႂ်းမိူင်းလႄႈ ၶႅၵ်ႇၸိုင်ႈမိူင်းၸိူဝ်းၼႆႉမႃးၵေႃႈ သိုၵ်းမၢၼ်ႈၸူဝ်းၵႂႃႇဝႆႈယူႇသေတႃႉ ၵူၼ်းမိူင်းတႄႉဢမ်ႇသူင်ၵႂႃႇဝႆႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇ တီႈဢၼ်ဝႃႈ သိုၵ်းမၢၼ်ႈဢွၵ်ႇၶေႃႈပူင် တီႈၼႂ်းတပ်ႉၶဝ်ဝႃႈ ႁႂ်ႈၵူၼ်းသိုၵ်းၵူႈၵေႃႉ ၵႂႃႇဝႆႈၽြႃး တီႈၼေႇပျီႇတေႃႇၼႆၶႃႈၼေႃႈ။ တၵ်းတေလႆႈၵႂႃႇဝႆႈၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈမႃးႁပ်ႉထွမ်ႇငိၼ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်ၶဝ်ႈမႃးထွမ်ႇငိၼ်းပၼ်တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၸိုင် ၸွႆႈသျႄးပၼ်ပႃးၼႆၶႃႈၼေႃႈ။ ၵေႃႈတေၵိုတ်းၶၢဝ်ႇယူႇသွင်ဢၼ်ၼႆၶႃႈ။ ဢၼ်ၼႆႉတႄႉ ပဵၼ်လွင်ႈ MNDAA ပိုၼ်ၽၢဝ်ႇ ႁႂ်ႈၵူၼ်းၸၢဝ်းမၢၼ်ႈ ၸိူဝ်းႁဵတ်းႁွင်ႈထႅဝ်ယူႇၼႂ်းဝဵင်းလဝ်ႉၵၢႆႇ ယႃႉႁွင်ႈထႅဝ်ၼႆၶႃႈဢေႃႈ။ တႃႇၶႂၢၵ်ႈသဵၼ်ႈတၢင်း တႃႇႁဵတ်းလွင်ႈတၢင်းႁၢင်ႈလီ ၼႂ်းဝဵင်းလဝ်ႉၵၢႆႇၼႆသေ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇ ႁႂ်ႈၵူၼ်းၸၢဝ်းမၢၼ်ႈ ၸိူဝ်းႁဵတ်းႁွင်ႈထႅဝ်ယူႇ ၼႂ်းဝဵင်းလဝ်ႉၵၢႆႇ ဢၼ်တင်းၼမ်ႁူႉၸၵ်းဝႃႈ ထႅဝ်မၢၼ်ႈၼၼ်ႉ ယႃႉႁွင်ႈထႅဝ်ဢၼ်မီးဝႆႉတီႈသဵၼ်ႈတၢင်းပွင်ၽူင်းၼၼ်ႉတင်းမူတ်း တေမီးမွၵ်ႈ 60 မုင်ႉႁေႃႁိူၼ်း။ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇ မိူဝ်ႈဝၼ်းထီႉ 9 လိူၼ်မၢတ်ႉၶျ်သေ ပၼ်ၶၢဝ်းယၢမ်းတႃႇ 3 ဝၼ်းၵူၺ်း ဝႃႈၼႆၶႃႈဢေႃႈ။ ႁွင်ႈထႅဝ်မၢၼ်ႈၼၼ်ႉ ပဵၼ်ၸၢဝ်းမၢၼ်ႈ လုၵ်ႉတၢင်းတူင်ႈပဵင်း မႃးယူႇသဝ်းႁႃၵိၼ်လဵင်ႉတွင်ႉ ၵမ်ႈၼမ် ပိုတ်ႇႁၢၼ်ႉတၢင်းၶၢႆ ၵိုၵ်းႁွင်ႈႁိူၼ်းဝႆႉ။ ၵူၼ်းပိုၼ်ႉတီႈလၢတ်ႈဝႃႈ ပေႃးယႃႉပႅတ်ႈထႅဝ်မၢၼ်ႈ တီႈသဵၼ်ႈတၢင်းပွင်ၽူင်းၼႆႉယဝ်ႉတႄႉ တီႈဝဵင်းလဝ်ႉၵၢႆႇၼႆႉ ၸၢဝ်းမၢၼ်ႈတူင်ႈပဵင်း တေဢမ်ႇပေႃးမီးယဝ်ႉ ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေ ႁႅင်းၵၢၼ်ၸၢဝ်းမၢၼ်ႈၸိူဝ်းၼၼ်ႉတႄႉ ဢမ်ႇၶႂ်ႈၶၢႆႉယၢႆႈၵႂႃႇယူႇတၢင်ႇတီႈသေတႃႉ သိုၵ်းၵူဝ်းၵၢင်ႉလၢတ်ႈပႃးဝႃႈ ပေႃးဢမ်ႇၶၢႆႉ တေဢဝ်လူတ်ႉထႆတၢင်းမႃးထႆထုၺ်ၼႆလႄႈ ပဵၼ်ဢၼ်ယၢပ်ႇၽိုတ်ႇဝႆႉယူႇ။ ၶၢဝ်ႇ BBC ႁၢႆးငၢၼ်းဝႆႉၼင်ႇၼႆၶႃႈ။ ဝၢႆးလင်ၽႅၼ်ၵၢၼ်သိုၵ်း 1027 ယဝ်ႉတူဝ်ႈၼႆႉ သိုၵ်းၵူဝ်းၵၢင်ႉ ၵုမ်းဝႆႉဝဵင်းလဝ်ႉၵၢႆႇသေ ၶိုၼ်းပၼ်ႇၵၢၼ်ၽွင်းငမ်းသိုၵ်းၵူဝ်းၵၢင်ႉၶိုၼ်းလႄႈ ႁွင်ႈၵၢၼ်လုမ်းဢၼ်လူင်ပွင်ၸိုင်ႈမၢၼ်ႈယူႇသဝ်းႁဵတ်းၵၢၼ်မႃးၸိူဝ်းၼၼ်ႉၵေႃႈ သိုၵ်းၵူဝ်းၵၢင်ႉၵူၼ်ႇယႃႉထႆထုၺ်ပႅတ်ႈတင်းၼမ်။ ၽူႈၶၢၼ်ပၢၵ်ႇတပ်ႉသိုၵ်းၵူဝ်းၵၢင်ႉ ဢူးလီႇၸႃးဝိၼ်း လၢတ်ႈတီႈၶၢဝ်ႇ BBC ဝႃႈ ဢၼ်ၸႂ်ႉယႃႉႁွင်ႈထႅဝ်မၢၼ်ႈၼႆႉ ဢမ်ႇၸႂ်ႈယွၼ်ႉၸင်းၶိူဝ်းၵူၼ်း ပဵၼ်ယွၼ်ႉတေၶႂၢၵ်ႈသဵၼ်ႈတၢင်းၵူၺ်း ဝႃႈၼႆၶႃႈဢေႃႈ။ ၵူၼ်းတၢင်ႇတီႈၸိူဝ်းဢၼ်ၶႂ်ႈၶဝ်ႈမႃးႁဵတ်းၵၢၼ်တီႈဝဵင်းလဝ်ႉၵၢႆႇၼႆႉ တၵ်းတေလႆႈမီးၵူၼ်းပိုၼ်ႉတီႈဢၼ်ယိပ်းမၢႆၾၢင် 13 လၵၼ သေၵေႃႉၵေႃႉ ၵမ်ႉထႅမ် ၸင်ႇတေၸၢင်ႈၶဝ်ႈမႃးႁဵတ်းၵၢၼ် ၵူၼ်းပိုၼ်ႉတီႈလၢတ်ႈၼင်ႇၼႆၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းလဝ်ႉၵၢႆႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ပေႃးၼၼ် သိုပ်ႇထႅင်ႈသေ ႁဝ်းၶႃႈမႃးထွမ်ႇငိၼ်းၶၢဝ်ႇငၢဝ်း ၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ၼႆႉတႄႉၵေႃႈ တေပဵၼ်တၢင်းမိူင်းရၶႅင်ႇၼႆၶႃႈ။ သိုၵ်းရၶႅင်ႇ AA ၵုမ်းဝႆႉဝဵင်းမိၼ်းပျႃး ၸွႆႈၶႄၵူၼ်းမိူင်း ၸိူဝ်းၺႃးသိုၵ်းမၢၼ်ႈတီႉၵႂႃႇၸွမ်းသၢႆသိုၵ်းၶဝ်။ သိုၵ်းရၶႅင်ႇ AA ပိုၼ်ၽၢဝ်ႇဝႃႈ ၸွႆႈၶႄဢဝ်ၵူၼ်းမိူင်း ဢၼ်ၺႃးသိုၵ်းမၢၼ်ႈတီႉၵႂႃႇၸွမ်းသၢႆသိုၵ်း ၸိူဝ်းပွႆႇတပ်ႉပၢႆႈၼၼ်ႉ လႆႈမႃးၶိုၼ်း 20 ၵေႃႉ ဝႃႈၼႆၶႃႈဢေႃႈ။ ၼႂ်းဝူင်ႈထီႉ 1 လိူၼ်မၢတ်ႉၶျ်ၼႆႉ သိုၵ်းရၶႅင်ႇ AA ပိုၼ်ၽၢဝ်ႇၸူး သိုၵ်းမၢၼ်ႈၸိူဝ်းၵိုတ်းဝႆႉၼႂ်းဝဵင်းမိၼ်းပျႃးဢိတ်းဢွတ်းၼၼ်ႉ ႁႂ်ႈပူၵ်းတုင်းၶၢဝ် ယွမ်းၵၢၼ်ႉၼႆသေတႃႉ သိုၵ်းမၢၼ်ႈ တီႈႁူင်းႁဵၼ်းၽိုၵ်းၵၢၼ်သိုၵ်းမၢႆ 9 ဝဵင်းမိၼ်းပျႃး ပွႆႇတပ်ႉသေပၢႆႈဝၼ်းဢိတ်းဢိတ်း မီးယူႇၵူႈဝၼ်း။ သိုၵ်းရၶႅင်ႇၵေႃႈ တီႉလႆႈသိုၵ်းမၢၼ်ႈပၢႆႈတပ်ႉၼၼ်ႉၵူႈဝၼ်း၊ ၵမ်ႈၽွင်ႈၵေႃႈ တီႉလႆႈတူဝ်လိပ်း၊ မၢင်ၸိူဝ်းသမ်ႉ လႆႈတူဝ်တၢႆၼႆၶႃႈဢေႃႈ။ သိုၵ်းမၢၼ်ႈပၢႆႈတပ်ႉၸိူဝ်းၼၼ်ႉ တီႉဢဝ်ပႃးၵူၼ်းဝၢၼ်ႈၸိူဝ်းသၢႆသိုၵ်းၶဝ်ၵႂႃႇႁိုၵ်းၺႃးၼၼ်ႉၵႂႃႇပႃး။ ၼၼ်ႉၵေႃႈ သိုၵ်းရၶႅင်ႇ ၸွႆႈၶႄဢဝ်မႃးလႆႈၶိုၼ်း ပိုၼ်ၽၢဝ်ႇမိူဝ်ႈဝၼ်းၸၼ် မိူဝ်ႈဝႃးဝႆႉၼင်ႇၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေ သိုၵ်းရၶႅင်ႇ ပိုၼ်ၽၢဝ်ႇပၼ်ၾၢင်ႉပႃး ၵူၼ်းဝၢၼ်ႈၵူၼ်းမိူင်း ပိုၼ်ၽၢဝ်ႇပၼ်ၾၢင်ႉပႃးၵူၼ်းဝၢၼ်ႈၵူၼ်းမိူင်းဝႃႈ သိုၵ်းမၢၼ်ႈပၢႆႈတပ်ႉၸိူဝ်းၼႆႉ တိုၵ်ႉမီးယူႇတီႈၼႂ်းထိူၼ်ႇႁိမ်းႁွမ်းဝၢၼ်ႈၼၼ်ႉလႄႈ ၵူဝ်ၵႂႃႇႁိုၵ်ႉ ၽႃႇၺႃးသေ ၵူဝ်ထုၵ်ႇၺႃးၺွပ်း ၵွပ်ႈၼႆ ႁႂ်ႈၵူၼ်းမိူင်းၾၢင်ႉသေၵႂႃႇမႃး ဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈတၢင်းမိူင်းရၶႅင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၸိူင်ႉၼၼ် တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၶၢဝ်ႇငၢဝ်းႁဝ်းၶႃႈၵေႃႈ တေမီးၼင်ႇၼႆ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ မၢင်ၸိူဝ်းၵေႃႈ တေမႃးတူၵ်းလိုၼ်းၼႆၶႃႈဝႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈယဝ်ႉၵႂႃႇယဝ်ႉ ၶိုၼ်းမႄးထွမ်ႇၶိုၼ်းထႅင်ႈၵမ်းၼိုင်ႈၵေႃႈလႆႈၼႆၶႃႈၼႃႇ။ ဢေႃႈၶႃႈ ပေႃးၼၼ် တေယွၼ်းၵႂႃႇဢၢၼ်ႇတူၺ်း လူဢၢၼ်ႇတူၺ်းၶွမ်းမႅၼ်ႉ ဢၼ်တီႈၸိူဝ်းပီႈၼွင်ႉႁဝ်းၶဝ်ၶႃႈ တူင်ႉတၵ်ႉမႃးဢိတ်းၼိုင်ႈၼႆၶႃႈဢေႃႈ ဝႃႈယူႇဝၢၼ်ႈလႂ်ဝဵင်းလႂ်သေ ႁပ်ႉထွမ်ႇယူႇၼႆၶႃႈၼေႃႈ။ တေမီးတၢင်းလႂ်ၽွင်ႈၼႆၶႃႈၼေႃႈ တၢင်းမိူင်းထႆးသေ ထွမ်ႇယူႇ ယဝ်ႉၵေႃႈ ဝဵင်းၶူဝ်လမ်ၼႆၶႃႈဢေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၼႆၶႃႈ မႂ်ႇသုင်မိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းၵေႃႈ မိူၼ်ၼင်ႇဝႃႈၶႃႈၼေႃႈ ပေႃးဝႃႈတၼ်းၵေႃႈ ႁပ်ႉထွမ်ႇယူႇၵူႈၶၢဝ်း ဢမ်ႇဝႃႈၵၢင်ၼႂ်ၵၢင်ဝၼ်းၼႆၶႃႈဢေႃႈ။ မႂ်ႇသုင်ၶႃႈ ယူႇတၢင်းတူၼ်ႈတီး ယဝ်ႉၵေႃႈ မိူင်းသူႈ ၵဵင်းႁၢႆး ၸိူဝ်းၼႆႉၶႃႈၼေႃႈ တူင်ႉတၵ်ႉမႃးလၢႆၵေႃႉလၢႆၵူၼ်းၼႆၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၸိူဝ်းဢၼ်မႃးႁပ်ႉထွမ်ႇငိၼ်း တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶၢဝ်ႇႁဝ်းၶႃႈၵေႃႈ သုတ်းယဝ်ႉၵႂႃႇယဝ်ႉလႄႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၼႆၶႃႈဢေႃႈ။ မိူဝ်ႈၽုၵ်ႈမႃး ၸင်ႇၵွႆႈမႃးထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈ သင်ဝႃႈမႃးထွမ်ႇငိၼ်းတီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၶၢဝ်းလႂ်ၵေႃႈယဝ်ႉ ၸွႆႈသျႄးပၼ်ပႃးၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇတၼ်းၶိုတ်းၼႆၵေႃႈ ၶိုၼ်းမႄးထွမ်ႇ ပေႃးၵမ်းၶိုၼ်းမႄးထွမ်ႇၶိုၼ်းၵေႃႈလႆႈၼႆၶႃႈဢေႃႈ။ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ်ၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယဵင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။